မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 7 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၼွၵ်ႈမိူင်း ၶၢဝ်ႇငၢဝ်းတီႈၼႂ်းမိူင်းတႆး ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၸူဝ်းပႆႇတဵၼ်ႇ ထွၼ်တူဝ်လိူၵ်ႈတင်ႈၸွမ်ၸိုင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2024 ၶႃႈၼေႃႈ ၸွမ်ၸိုင်ႈ ၸူဝ်းပႆႇတဵၼ်ႇၶႃႈ ပိုၼ်ၽၢဝ်ႇထွၼ်တူဝ် တႃႇတေလူင်းလိူၵ်ႈတင်ႈပဵၼ်ၸွမ်ၸိုင်ႈဢမေႇရိၵၢၼ်ႇထႅင်ႈပၢၼ်ၼိုင်ႈၼႆၶႃႈဢေႃႈ။ လွင်ႈၼႆႉၵေႃႈ ပဵၼ်မႃးဝၢႆးသေ လႆႈႁပ်ႉႁႅင်းမိပ်ႇဢီးတီႈ ၽူႈၶဝ်ႈၸုမ်းၼႂ်းပႃႇတီႇတီႇမူဝ်ႇၶရႅတ်ႉတိၵ်ႉ ႁႂ်ႈဢဝ်ၸူဝ်းပႆႇတဵၼ်ႇၼၼ်ႉ ထွၼ်တူဝ်ၼမ်ၶိုၼ်ႈမႃး ဝၢႆးလင်ပၢင်ႁိမ်ၼမ်ႉၵႂၢမ်း တႃႇႁပ်ႉတၼ်းႁဵင်းၸွမ်ၸိုင်ႈတင်း တေႃႇၼႄႇထရမ်ႉၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 6 ၼၼ်ႉၼႆ ႁဵတ်းႁႂ်ႈၵူၼ်းၼႂ်းၸုမ်း ဢမ်ႇပေႃးၸႂ်ၵႃႈႁိုဝ် ပေႃးယဝ်ႉၵေႃႈ မႆႈၸႂ်ၵဵဝ်ႇၵပ်းဝႆႉလွင်ႈပၢႆးယူႇလီ ယွၼ်ႉပိူဝ်ႈဝႃႈ ဢႃႇယုၵေႃႈမီး 81 ပီယဝ်ႉၼႆၶႃႈ။ ၸွမ်းၼင်ႇၽိုၼ်လိၵ်ႈၸူဝ်းပႆႇတဵၼ်ႇ ပိုၼ်ၽႄႈဢွၵ်ႇမႃးၼၼ်ႉ ဝႃႈဢၼ်လႆႈႁပ်ႉတၼ်းႁဵင်း ႁဵတ်းပုၼ်ႈၽွၼ်းၸွမ်ၸိုင်ႈၶွင်သူၸဝ်ႈၼၼ်ႉ ပဵၼ်ဢၼ်မီးဢူဝ်မုၼ်ၽုင်းငဝ်း ၼႂ်းၸၢတ်ႈပၢၼ်ၵဝ်ၶႃႈလႄႈ သမ်ႉဝႃႈတင်ႈၸႂ်ဢၢၼ်းလိူၵ်ႈတင်ႈထႅင်ႈပၢၼ်ၼိုင်ႈ ဝႃႈၼႆသေတႃႉ ၵူၺ်းၵႃႈ ၵဝ်ၶႃႈၵေႃႈယုမ်ႇယမ် သင်ထွၼ်တူဝ်လႄႈ ဝႆႉၼမ်ႉၼၵ်းၼိူဝ်ပုၼ်ႈၽွၼ်းၸွမ်ၸိုင်ႈ ႁႂ်ႈပေႃးယဝ်ႉၵႂႃႇပၢၼ်ၼႂ်းၼၼ်ႉၼႆ တေမီးၽွၼ်းလီ တႃႇပႃႇတီႇလႄႈၸိုင်ႈမိူင်းယူႇၼႆၶႃႈ။ ဝၢႆးသေမီးၽိုၼ်လိၵ်ႈၼၼ်ႉဢွၵ်ႇမႃးၼႆၵေႃႈ ၸူဝ်းပႆႇတဵၼ်ႇလႆႈဢွၵ်ႇမႃးတၢင်ႇၼိူဝ်ဢွၼ်ႇလၢႆးၶႃႈၼေႃႈ ၵမ်ႉထႅမ်ႁပ်ႉႁွင်းႁႂ်ႈၵႅမ်ၸွမ်ၸိုင်ႈ ၶႅမ်ႇမရႃႇ ႁႃႇရိတ်ႉ ပဵၼ်တူဝ်တႅၼ်းပႃႇတီႇတီႇမူဝ်ႇၶရႅတ်ႉတိၵ်ႉၼႆၶႃႈၼေႃႈ တႃႇတေလူင်းလိူၵ်ႈတင်ႈပဵၼ်ၽူႈၼမ်းဢမေႇရိၵၢၼ်ႇ ၼႂ်းပီၼႃႈၼႆႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆး ၾရီးတွမ်ႇ တႅမ်ႈဝႆႉတၢင်းၾၢႆႇတႆးၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ဢမေႇရိၵၢၼ်ႇၼႆႉၼႆၵေႃႈ တေလႆႈဝႃႈ ပဵၼ်မိူင်းတီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉယဝ်ႉၶႃႈ။ ပေႃးႁဝ်းမႃးလဵပ်ႈႁဵၼ်းတူၺ်း ဢသိုၵ်းဢပိုၼ်းၶဝ်ၼႆၵေႃႈ လီသူၼ်ၸႂ် ယဝ်ႉၵေႃႈ လီၶဝ်ႈၸႂ်လႆႈတႄႉၶႃႈၼႃႇ။ တီႈမိူင်းဢမေႇရိၵၢၼ်ႇၼၼ်ႉၶႃႈၼႃႇ ၵူၼ်းတီႈဢၼ်တေၶိုၼ်ႈပဵၼ်ဢီႈသင်ၵေႃႈ ၸွမ်ၸိုင်ႈၼၼ်ႉၼႆ ႁိုင်သုတ်းသုတ်းၼႆၵေႃႈ တေလႆႈသွင်ပၢၼ်ၵူၺ်းၼႆၶႃႈ။ ဢမ်ႇဝႃႈတေၸိူင်ႉႁိုဝ်ၵေႃႈယဝ်ႉၼၼ်ႉၶႃႈၼႃႇၼေႃႈ လႆႈသွင်ပၢၼ် ၼိုင်ႈပၢၼ်ၼႆၵေႃႈ 4 ပီ သွင်ပၢၼ်ၵေႃႈ 8 ပီ ၵႃႈၼၼ်ႉၵူၺ်းၼႆၶႃႈ။ ပေႃးဝႃႈသွင်ပၢၼ်တဵမ်ယဝ်ႉတႄႉၵေႃႈ တိုၼ်းတေလႆႈပဵၼ်ၵေႃႉမႂ်ႇၶိုၼ်ႈမႃး ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆ မၼ်းၵေႃႈမီးမႃးၸဵမ်မိူဝ်ႈပိုၼ်းမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၵေႃႈၶဝ်ၸိုဝ်ႈဝႃႈ မိူင်းတီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉၼႃႇၼေႃႈ။ လၢႆးႁူဝ်ယွႆႈယႅမ်ႉမၼ်းၼၼ်ႉတႄႉ ၶႃႈတေႁႃၶေႃႈမုၼ်းၼႆႉ တေမႃးသျႄးၼႄပၼ်ပီႈၼွင်ႉၶႃႈထႅင်ႈၼႆၶႃႈ။ ၵမ်းၼႆႉ ၶႃႈတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းငဝ်းလၢႆးတီႈၼႂ်းမိူင်းႁဝ်းဢိတ်းၼိုင်ႈၼႆၶႃႈ။ ပေႃးတူၺ်းငဝ်းလၢႆးတီႈမိူင်းႁဝ်းၼႆၵေႃႈ ဢလူဝ်း ငဝ်းလၢႆးမၼ်းပႆႇလီၶႃႈ ၵူႈၵေႃႉၼႃႇ။ တေမႃးဢၢၼ်ႇၼႄၵႂႃႇ ပဵၼ်ပွတ်းပဵၼ်ပွတ်းၸိူင်ႉၼၼ်ၵူၺ်းၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2024 ၶႃႈၼႃႇ တီႈဝဵင်းၵျွၵ်ႉမႄးၼၼ်ႉၼႆၵေႃႈ တေလႆႈဝႃႈ ပဵၼ်ႁႅင်းဝႆႉၼႆၶႃႈ။ တၢင်းၾၢႆႇတပ်ႉသိုၵ်းတဢၢင်းၶဝ်ၼၼ်ႉၼႆၶႃႈဢေႃႈ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း ႁဵတ်းၸိူင်ႉၼႆၶႃႈၼေႃႈ။ သဵင်ၵွင်ႈသဵင်မၢၵ်ႇၼႆႉ သမ်ႉပေႃးပၼ်းလူင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆၵေႃႈ မီးလွင်ႈဢဝ်ႁိူဝ်းမိၼ်ၼၼ်ႉ မႃးပွႆႇမၢၵ်ႇလူင်း ဢဝ်မႃးပွႆႇမၢၵ်ႇလူင်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်တႄႉၵေႃႈ တေလႆႈဝႃႈ တူၵ်းၸႂ်တိုၼ်ႇၽၢၼ်ၵူဝ်ႁႄ ႁဵတ်းၼႆၼၼ်ႉၼႃႇၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၼႆၶႃႈ။ လိူဝ်သေၼၼ်ႉၶႃႈၼႃႇ မၢၵ်ႇလူင်ၼႆႉ တူၵ်းသႂ်ႇႁိူၼ်း ယဝ်ႉၵေႃႈ ၼၼ်ႉၼႃႇဝႃႈ မီးၵူၼ်းမိူင်းဢၼ်လႆႈလူႉသဵင်ႈ ယဝ်ႉၵေႃႈ မၢတ်ႇၸဵပ်းၸိူင်ႉၼၼ်ပႃး ႁဵတ်းၼႆဢေႃႈ။ တီႈလႃႈသဵဝ်ႈၵေႃႈ တေႃႈၼင်ႇၼၼ်ၶႃႈၼႃႇ မိူဝ်ႈဝၼ်းထီႉ 21 ၶႃႈၼေႃႈ ၵၢင်ၼႂ်ၸဝ်ႉၼႆႉ သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်တိုၵ်းၶႃႈၼေႃႈ ပွႆႇမၢၵ်ႇတင်းၼမ် ပိုတ်းယိုဝ်းတင်းၼမ် ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၼ်ယူႇၼႆဢေႃႈ။ တေလႆႈဝႃႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉ ဝၼ်းထီႉ 21 ၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 21 ၼၼ်ႉၼႃႇ ပီႈၼွင်ႉႁဝ်း ဝၼ်းထီႉ 21 လိူၼ်ထူၼ်ႈ 7 ၶႃႈၼေႃႈ ယွၼ်ႉပိူဝ်ႈဝႃႈ မၢၵ်ႇလူင်တူၵ်းလူင်းမႃးလႄႈ တိူဝ်ႉၺႃးသႂ်ႇ ဢၼ်ပဵၼ်ၸဝ်ႈၶူး ရေႇဝတႃႉ ၵျွင်းၼႃးမူၼ်း ဝဵင်းလႃႈသဵဝ်ႈၼႆဢေႃႈ။ မၼ်းၸဝ်ႈၼႆႉၵေႃႈ လႆႈလူႉလွၼ်ႇၶဝ်ႈသူၼ် မၢၵ်ႇႁၢၵ်ႈၶမ်းၵႂႃႇၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်မွင်ၸႂ်ၼႆၶႃႈၼႃႇ။ ႁူဝ်ယွႆႈယႅမ်ႉမၼ်းၼႆႉၶႃႈ ၸင်ႇၶိုၼ်းဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၶႃႈ ပီႈၼွင်ႉႁဝ်း။ မိူဝ်ႈဝၼ်းထီႉ 22 ၵေႃႈ မိူဝ်ႈဝႃးၼႆႉၶႃႈၼႃႇ တၢင်းၾၢႆႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ပွႆႇမၢၵ်ႇလူင်း တီႈၼႂ်းပွၵ်ႉ 7 ဝဵင်းလႃႈသဵဝ်ႈ ႁဵတ်းၼႆၶႃႈဢေႃႈ။ ဝၼ်းထီႉ 22 ၵူၺ်းၼင်ႇၵဝ်ႇ မိူဝ်ႈႁူဝ်ၶမ်ႈ မိူဝ်ႈၶမ်ႈဝႃးၼႆႉၶႃႈၼႃႇ သဵင်ၵွင်ႈတႅၵ်ႇထႅင်ႈ ယွၼ်ႉသိုၵ်းမၢၼ်ႈၶဝ်လေႃႇတိုၵ်းလႄႈ သဵင်ၵွင်ႈ သဵင်မၢၵ်ႇၼႆႉ ပၼ်းလူင်းဝႆႉ မိူဝ်ႈၶမ်ႈဝႃး မိူဝ်ႈဝႃးၼၼ်ႉၶႃႈၼႃႇၼေႃႈ။ ႁဵဝ်းလႄႈ လႆႈႁူႉထႅင်ႈဝႃႈ တီႈ ဢီႈသင်ၵေႃႈ ၼႃးပႅၼ်ႈၼႆၶႃႈ။ ၼႃးပႅၼ်ႈၼၼ်ႉၵေႃႈ ပဵၼ်မိူၼ်ၸိူင်ႉဝႃႈ လႆႈယိၼ်းသဵင်ၵွင်ႈသဵင်ႁၢင်ႈဝႆႉၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉၶႃႈၼႃႇ သေၵေႃႈ ယင်းလႆႈႁၼ်ပႃးထႅင်ႈဝႃႈ တၢင်းၾၢႆႇသင်ႇၶၸဝ်ႈ လႄႈ ၵူၼ်းပၢႆႈၽေးၶဝ်ၼႆႉၵေႃႈ တိူဝ်း လႆႈဢွၼ်ၵၼ်ငိူင်ႉၶိုၼ်းၼႆႉ ၵွပ်ႈပိူဝ်ႈ မိူဝ်ႈပူၼ်ႉမႃးၼႆႉၼႆ ႁဝ်းၶႃႈႁၼ်လႆႈဝႃႈ ၵူၼ်းဝၢၼ်ႈၶႃႈၼေႃႈ တီႈဢၼ်ပၢႆႈၽေးႁဵဝ်ႇၵေႃႈ မႃးသွၼ်ႈဝႆႉတီႈၵျွင်းၼႃးပႅၼ်ႈၼႆႉၵေႃႈ မီးတင်းၼမ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 ပီ 2024 ၵေႃႈ မိူဝ်ႈၶမ်ႈ မိူဝ်ႈဝႃးၼႆႉၶႃႈၼေႃႈ မိူဝ်ႈဝႃးၼႆႉၼႆႉ တၢင်းၾၢႆႇသိုၵ်းမၢၼ်ႈၶဝ်လႄႈ တၢင်းသိုၵ်းၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း ၼႂ်းဝၢၼ်ႈ ၼႂ်းၵႄႈဝၢၼ်ႈ ဝၢၼ်ႈၼမ်ႉပႅၼ်ႈ လႄႈတင်း ဝၢၼ်ႈၵွၵ်ႇတႅင် ႁဵတ်းၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ လၢႆးႁူဝ်ယွႆႈယႅမ်ႉမၼ်းၼႆႉ ၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶႃႈထႅင်ႈၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ တေႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈၵူႈၵေႃႉ ႁဵတ်းၼႆဢေႃႈ။ ၵေႃႈပေႃးဝႃႈႁဝ်းၶႃႈမႃးတူၺ်းၼႆတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ငဝ်းလၢႆးလၢႆတီႈၵေႃႈ မၼ်းၵေႃႈဢမ်ႇပႆႇၸၢင်ႈတမ်းၸႂ်လႆႈ။ မၢင်ပိုၼ်ႉတီႈၼႆႉ ပဵၼ်ပၢင်တိုၵ်းၼႆၵေႃႈမီး ႁိူဝ်းမိၼ်ၸိူင်ႉၼႆ မိၼ်ၵေႃႈမိၼ်မႃးႁဵတ်းၸိူင်ႉၼႆၵေႃႈမီး ႁဵဝ်းလႄႈ ၵုၼ်ႇၵႃႉတၢင်းၶၢႆလႄႈ ၸိူင်ႉၼႆၵေႃႈ ၶိုၼ်ႈႁႅင်းၼႃႇၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈယိူၼ်းသူးပၼ်ႁႂ်ႈပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈ ယွၼ်းၼွမ်းၶႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈ။ ဢေႃႈ ၵေႃႈ မၢင်ပွၵ်ႈ ဝူၼ်ႉၸွမ်းငဝ်းလၢႆးမိူင်းႁဝ်း ႁဵဝ်းၵေႃႈ ပွၵ်ႈႁႂ်ႈၵႂၢင်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ယူႇတီႈၼမ်ႉလၼ်ႈသေ ႁပ်ႉထွမ်ႇယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ် ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈၼႃႇ။ ၶႃႈႁဝ်း သၢႆမွၵ်ႇႁွမ်ၼႆႉ ၶႃႈဝူၼ်ႉႁၼ်ထိုင်ၵၢင်ၸႂ်ပီႈၼွင်ႉၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႇ ပေႃးဝႃႈပဵၼ်ၵူၼ်းတီႈယူႇၼႂ်းပိုၼ်ႉတီႈၼႆ တေမိူၼ်ႁိုဝ်ၼၼ်ႉၶႃႈၼႃႇၼေႃႈ။ သဵင်ၵွင်ႈသဵင်မၢၵ်ႇ မၢၵ်ႇလူင်တေမႃးတူၵ်းမိူဝ်ႈလႂ် ၸိူင်ႉႁိုဝ်ၵေႃႈ ဢမ်ႇႁူႉ ႁဵတ်းၸိူင်ႉၼႆဢႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ ၶႂ်ႈယွၼ်းပၼ်ၾၢင်ႉတႄႉၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ႁၵ်ႉတူဝ်ႁၵ်ႉၸႂ် ယဝ်ႉၵေႃႈ ၾၢင်ႉၼမ်ၼမ်ၶႃႈၼႃႇ ၾၢင်ႉသတိၼမ်ၼမ်ၶႃႈ။ ၵွပ်ႈပိူဝ်ႈဝႃႈ မၢၵ်ႇၼႆႉ ပေႃးမၼ်းတူၵ်းမႃးၼႆၵေႃႈ မၼ်းလီၵူဝ်ၼႃႇလႄႈၼေႃႈ။ မၼ်းမိူၼ် မၼ်းၸႂ်ႈဝႃႈပဵၼ်မွၵ်ႇပဵၼ်ယၢင်ၶႃႈလူးၼေႃႈ။ မႃးထႅင်ႈၶႃႈ ပေႃးၶႂ်ႈယူႇၼိူဝ်လိူၼ်ၼႆဝႃႈ မႃးယူႇတီႈၵဵင်းလိူၼ်ၶႃႈလႄႈဝႃႈ ယူႇၼိူဝ်ၵဵင်းလိူၼ်ၶႃႈလူးၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ ဢၼ်တၢင်းၾၢႆႇၼွၵ်ႈမိူင်းၶဝ်တႄႉၵေႃႈ ၶဝ်ၶတ်းၸႂ်လဵပ်ႈႁဵၼ်းၶူၼ်ႉၶႂႃႉၶႃႈၼႃႇ။ ၼႂ်းၶၢဝ်းတၢင်း 20 ထိုင် 30 ပီၼႆႉ ၶဝ်တေဢၢၼ်းၵႂႃႇၼႆဝႃႈ ထႅင်ႈႁိုင်ဢွင်ႇၵဝ်ႇလူးၼေႃႈ။ ယူႇတီႈမိူင်းသူႈသေ ႁပ်ႉထွမ်ႇယူႇဢေႃႈၶႃႈ။ ယူႇလၢႆးၶႃႈသေ ပၼ်ႁႅင်းယူႇၶႃႈ။ မိူဝ်ႈလဵဝ် ပီႈၼွင်ႉၶႃႈ တီႈဢၼ်ႁွတ်ႈၽႅဝ်ၵႂႃႇတီႈလၢႆးၶႃႈၵေႃႈ မီးတင်းၼမ်ၶႃႈၼေႃႈ။ မႂ်ႇသုင်ၵၢင်ၼႂ်ထွမ်ႇၶႃႈ ယူႇတႃႇသေႇ ယိၼ်းၸူမ်းၶႃႈ။ ၼမ်ႉလၼ်ႈ ႁပ်ႉထွမ်ႇယူႇဢေႃႈၶႃႈ။ မႂ်ႇသုင်ၶႃႈ ထွမ်ႇယူႇတီႈမိူင်းၵွၵ်ႇ ၵုင်းထဵပ်ႈၶႃႈ ၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ မိူင်းၶၢင်ၵေႃႈ ပဵၼ်တီႈတႆးႁဝ်းၶႃႈယူႇ မိူင်းတႆးၵေႃႈ တႆးမိူၼ်ၼင်ႇ တင်ႈၸႂ်ႁဵတ်းတေႃႇတႆးၵူၺ်းႁိုဝ်ၼေႃႈ ဝႃႈ ၵျွင်းဝတ်ႉၵျွင်းႁၢၼ်ၸိူဝ်းၼႆႉ ၵွႆၼမ်ၼႃႇၼႆၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးဝႃႈ သၢႆမွၵ်ႇႁွမ်ၼႆႉ ပေႃးပဵၼ်ၶၢဝ်ႇၶူဝ်းၶဵဝ်ၼႆႉ ဢမ်ႇဢွၵ်ႇ တီႈတႄႉမၼ်းဢမ်ႇလူဝ်ႇလႆႈႁဵတ်းၼၼ်ဝႃႈ။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈဢမ်ႇႁူႉဝႃႈ ပေႃးဝႃႈပီႈၼွင်ႉႁဝ်းၶႃႈ ပဵၼ်ၽူႈပၼ်ႁႅင်းၶႃႈႁဝ်းမႃးႁိုင်တႄႉၵေႃႈ တေႁူႉလီၼၼ်ႉၶႃႈၼႃႇၼေႃႈ။ ပေႃးမိူၼ်ၸိူင်ႉဝႃႈ ဢွၵ်ႇၼႆၵေႃႈ တေဢွၵ်ႇတင်းသွင်ၾၢႆႇဢႃႇၶႃႈၼေႃႈ။ ၵမ်ႈၼမ်ၵေႃႈ တေဢွၵ်ႇတီႈဢၼ်မိူၼ်ၸိူင်ႉဝႃႈ ၸွႆႈထႅမ်ၵူၼ်းမိူင်းႁႃႉ တူင်ႉၼိုင်တွၼ်ႈတႃႇၵူၼ်းမိူင်းႁႃႉ သင်ႁႃႉလႄႈ ၸိူင်ႉၼႆၶႃႈ။ ပေႃးမိူၼ်ၸိူင်ႉဝႃႈ ၶူဝ်းၶဵဝ် ၶူဝ်းဢီႈသင်ဝႃႈ ၶဝ်ၶိုၼ်း ၽိတ်းၵၼ် ယိုဝ်းၵၼ် ၸိူင်ႉၼႆတႄႉ လၢတ်ႈသိုဝ်ႈသိုဝ်ႈၶႃႈၼေႃႈ ဢမ်ႇသိူဝ်းဢွၵ်ႇၶႃႈ။ ယွၼ်ႉပိူဝ်ႈဝႃႈ လႆႈႁၼ်လႆႈငိၼ်းယဝ်ႉ ပဵၼ်ၸႂ်ဢမ်ႇလီၸွမ်း လႄႈ ၶႃႈၵေႃႈယုမ်ႇယမ်ဝႃႈ ပီႈၼွင်ႉၶႃႈၵေႃႈ ဢမ်ႇၶႂ်ႈႁူႉ ဢမ်ႇၶႂ်ႈငိၼ်း ယဝ်ႉၵေႃႈ ဢမ်ႇၶႂ်ႈထွမ်ႇပႃး ႁဵတ်းၸိူင်ႉၼႆၶႃႈဢေႃႈ။ ၸွင်ႇမႅၼ်ႈၶႃႈ။ ပၢႆႉၽေးၽႅဝ်ဝႆႉတီႈမိူင်းၵိုင်သေ ပၼ်ႁႅင်းယူႇဢေႃႈၶႃႈ။ ယိၼ်းၸူမ်းၶႃႈ တီႈတူင်ႉတၵ်ႉမႃးၶႃႈၼႃႈ။ မႃးထႅင်ႈၶႃႈ ပေႃးႁဝ်းတူၺ်းၸွမ်းၵူၼ်းမိူင်းတႆးႁဝ်း ပၢႆႉၽေးၼၼ်ႉ ပၢႆႉဢမ်ႇထိုင်တီႈလွတ်ႈ ႁွတ်ႈတီႈၸၢင်ႈ ႁဵတ်းၵိၼ်ၵၢၼ်သင်ၼၼ်ႉဝႃႈ ၵမ်းလိုၼ်းမႃးၵေႃႈ ဢမ်ႇမီးတႃႇတေၵိၼ် တႃႇတေၸႂ်ႉသေ ၶၢမ်ႇတၢင်းတုၵ်ႉၶ ၸႂ်ႈတႄႉၶႃႈ။ မၼ်းယၢပ်ႇတႄႉၼႆၶႃႈၼႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉတႆးႁဝ်း ၵဵဝ်ႇၵပ်းလူၺ်ႈလွင်ႈၼႆႉ ၶႃႈလႆႈႁၼ်ၵူၼ်းတီႈပိူၼ်ႈၾၢႆႇၶူၼ်ႉၶႂႃႉလဵပ်ႈႁဵၼ်းၶဝ်ၼႆႉ ပိူၼ်ႈထတ်းသၢင်ဝႃႈၸိူင်ႉႁိုဝ်ၼႆ ပိူၼ်ႈဝႃႈၼႆဝႃႈ ဢဝ်ၵႂႃႇဢဝ်မႃး ၶႃႈၵေႃႈဢမ်ႇၶႂ်ႈလၢတ်ႈပီႈၼွင်ႉႁဝ်းၶႃႈလႃႈ ၶႃႈၵူဝ်ပီႈၼွင်ႉၶႃႈၸႂ်လဵၵ်ႉၼေႃႈ။ ပိူၼ်ႈဝႃႈ ဢဝ်ၵႂႃႇဢဝ်မႃးၼႆႉ ပီႈၼွင်ႉတႆးၼႆႉ လီဢဵတ်းလူၼႃႇဝႃႈၼႆဝႃႈ လီဢဵတ်းလူ လီဢဵတ်းလူၼႆဝႃႈ လီဢဵတ်းလူၸိူင်ႉႁိုဝ်ၼႆ လီဢဵတ်းလူတႄႉတႄႉၼႆဝႃႈ။ ၵွပ်ႈပိူဝ်ႈသင်ၼႆ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပီႈၼွင်ႉတၢင်ႇၶိူဝ်း ဢူဝ်ႇၶေႇ ပိူၼ်ႈပၢႆႈၶႃႈၼေႃႈ ပိူၼ်ႈလႆႈႁူပ်ႉထူပ်းၺႃးပၢင်တိုၵ်း ယဝ်ႉၵေႃႈပိူၼ်ႈပၢႆႈၼႆႉ မၼ်းပဵၼ်သိုၵ်းၶွင်ပိူၼ်ႈၼႆႉ ယိုဝ်းတင်း ယိုဝ်းပဵၼ်ပၢင်တိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈ ပေႃးယဝ်ႉၵေႃႈ ပေႃးပဵၼ်ပၢင်တိုၵ်း ပေႃးလႆႈပိုၼ်ႉတီႈ သိုၵ်းပိူၼ်ႈၵေႃႈလႆႈ မၼ်းပဵၼ်ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ မိူင်းႁဝ်းသမ်ႉပဵၼ်ဝႆႉၸိူင်ႉၼႆၼႃႇၼေႃႈ ၸိူင်ႉတီႈႁဝ်းၶႃႈႁၼ်ၵၼ်ယူႇၼႆႉၶႃႈ။ ပိူၼ်ႈၵေႃႈဝႃႈ လီဢဵတ်းလူၼႃႇၼေႃႈ ၼႆဝႃႈ။ မႂ်ႇသုင်ၶႃႈ ယူႇတီႈမူႇၸေႊသေ ထွမ်ႇယူႇၵူႈဝၼ်းဢေႃႈၶႃႈ ယိၼ်းၸူမ်းၶႃႈ။ ယူႇမိူင်းၵွၵ်ႇသေ ထွမ်ႇယူႇၶႃႈၼႆၶႃႈ ႁႂ်ႈမိူင်းတႆးၸဵဝ်းၵတ်းယဵၼ်သေၵမ်းၼႆၶႃႈဢေႃႈ။ ႁပ်ႉထွမ်ႇယူႇတႃႇသေႇ ယိၼ်းၸူမ်းၼမ်ၼမ်ၶႃႈ။ ပီႈၼွင်ႉထုင်ႉမၢဝ်း သူပ်းႁၢႆႉ လၢတ်ႈသိုဝ်ႈသမ်ႉၸႂ်လီဝႃႈ မေႃႁပ်ႉတွၼ်ႈပီႈၼွင်ႉ တီႈၵႆမႃးဢႅဝ်ႇတႃႇသေႇၼႆၶႃႈဝႃႈ။ ယိၼ်းၸူမ်းတႄႉၶႃႈ။ ယူႇထုင်ႉမၢဝ်းၶႃႈ သမ်ႉတူဝ်ယွမ်တူဝ် သမ်ႉဝႃႈၼၼ် မၼ်းၵေႃႈမီးၽွင်ႈၶႃႈလႄႈၼေႃႈ ၵူၼ်းၼႃႇ။ ယူႇဝႆႉၸူဝ်ႈၶၢဝ်းမိူင်းၶႄႇသေ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ။ ႁပ်ႉထွမ်ႇယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလၢႆၼႆၶႃႈၼေႃႈ။ မိူဝ်ႈလႂ်ႁဵတ်းလီၵေႃႈလီမိူဝ်ႈၼၼ်ႉၼႆၼေႃႈ။ ႁဵတ်းလီၵေႃႈလႆႈလီၼႆၶႃႈ။ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ ၶႂ်ႈယွၼ်းထၢမ်ဢိတ်းၼိုင်ႈၶႃႈဢေႃႈ။ ပေႃးလုၵ်ႈႁဝ်းၵိူတ်ႇဝၼ်းထီႉ 26 သမ်ႉမႅၼ်ႈဝၼ်းလဵဝ်ၵၼ်တင်းဝၼ်းၵိူတ်ႇဝၼ်းၸၼ်ၼႆ တေလႆႈလူႇပၼ်ၸိူင်ႉႁိုဝ်ၶႃႈၼေႃႈ။ ထၢမ်ပီႈသၢႆမွၵ်ႇႁွမ်လႄႈ ၽူႈထွမ်ႇလၢႆးၵၢၼ်ၶႃႈၼႆဝႃႈ။ ထၢမ်ၽူႈထွမ်ႇလၢႆးၵၢၼ်ၵူႈၵေႃႉၶႃႈၼႆၶႃႈဝႃႈ။ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ၶႂ်ႈပၼ်တၢင်းႁၼ်ထိုင်ၼႆ တၢင်းၶႆႈၸႂ်ၸိူင်ႉႁိုဝ်ၶႃႈတႄႉ ၶႃႈၶႂ်ႈပၼ်တၢင်းၶႆႈၸႂ်ဝႃႈ လူႇၸိူင်ႉႁိုဝ်ၼႆ လူႇၸိူင်ႉႁိုဝ်ၵေႃႈလႆႈၶႃႈ။ ၶႂ်ႈလူႇမၢၵ်ႇမႆႉမၢၵ်ႇတွၵ်ႇ တီႈၶဵင်ႇၽြႃးတီႈႁိူၼ်း ၸိူင်ႉၼႆၵေႃႈလႆႈ၊ လဵင်ႉတၢင်းၵိၼ်ၵၼ်တီႈႁိူၼ်းၵေႃႈလႆႈ၊ ယဝ်ႉၵေႃႈ ၸွႆႈထႅမ်ၵူၼ်းပၢႆႈၽေး ႁဵတ်းၼႆ။ ပေႃးမိူၼ်ၸိူင်ႉဝႃႈပဵၼ်ၶႃႈၼေႃႈ တူဝ်ယၢင်ႇမၼ်းၼႆ တီႈႁိူၼ်းၵေႃႈ ၵိၼ်ၶဝ်ႈႁူမ်ႈမူႇၸွမ်း၊ တီႈႁိူၼ်းၵေႃႈ လူႇမၢၵ်ႇမႆႉမၢၵ်ႇတွၵ်ႇ သွင်ၸိူင်ႉၼႆ တီႈၶဵင်ႇၽြႃးသေ ၵူၼ်းတီႈႁိူၼ်းၵေႃႈ ၵိၼ်ၶဝ်ႈႁူမ်ႈမူႇၸွမ်းၵၼ်ႁေ ပေႃးယဝ်ႉၵေႃႈ လူႇတၢၼ်းပၼ် ၸွႆႈထႅမ်ၵူၼ်းပၢႆႈၽေးသေ ႁဵတ်းၼႆ ၶႃႈတႄႉ ၶႂ်ႈပၼ်တၢင်းၶႆႈၸႂ်ၸိူင်ႉၼႆၶႃႈၼႃႈ။ ႁပ်ႉထွမ်ႇယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ။ မိူင်းပွၼ် ယိၼ်းၸူမ်းတွၼ်ႈတႃႇႁူဝ်ၸႂ်တီႈဢၼ်တွၼ်ႈမႃးၼႆၶႃႈၼေႃႈ။ ႁပ်ႉထွမ်ႇယူႇတီႈမူႇၸေႊၶႃႈ သွင်ၵေးထွမ်ႇယူႇ။ ငဝ်းလၢႆးသွင်ၵေးပဵၼ်ႁိုဝ်ၽွင်ႈၶႃႈၼႄႇ ပီႈၼွင်ႉၶႃႈ။ ၵေႃႈယွၼ်းႁႂ်ႈလွတ်ႈၽေးသေၵမ်းၶႃႈၼေႃႈ။ မႃးထႅင်ႈၶႃႈ ၽီၼိူဝ်ႁူဝ်တူၺ်းယူႇၼႆၶႃႈၼေႃႈ။ ၽႂ်ႁဵတ်းလီႁဵတ်းဢမ်ႇလီၼႆၶႃႈ။ ပၼ်ႁႅင်းယူႇၶႃႈ ဢွၵ်ႇပၼ်ၵူႈၶၢဝ်ႇ ႁပ်ႉတွၼ်ႈယူႇဢေႃႈၶႃႈ ယိၼ်းၸူမ်းၶႃႈ။ ၵႃႈၶႂ်ႈဝႃႈၼင်ႇၵဝ်ႇဝႃႈ ပေႃးမၼ်းဢမ်ႇထိုင် ပေႃးၶၼ်းမၼ်းဢမ်ႇထိုင်တႄႉၼႆၼေႃႈ။ ၶၼ်း ၼၼ်ႉဢေႃႈၶႃႈၼေႃႈ။ ယူႇတီႈမူႇၸေႊသေ ႁပ်ႉထွမ်ႇယူႇဢေႃႈၶႃႈ။ ထွမ်ႇၵၼ်ယူႇတီႈလႂ်ၵေႃႈ တွင်ႈတၵ်ႉမႃးလႆႈၼႆၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ ၶႃႈႁဝ်းသၢႆမွၵ်ႇႁွမ် ဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တီႈ YouTube ၶႃႈၼႃႈ။ တီႈတၢင်းတၢင်ႇတီႈတႄႉ ပႆႇလႆႈဢၢၼ်ႇ။ မၢင်ၵေႃႉၶဝ်ဝႃႈ ဢူၺ်း လၢတ်ႈ ပိူၼ်ႈ ပေႃးပဵၼ်ၼႂ်းယူႇထုပ်ႉတႄႉ ၶႃႈဢၢၼ်ႇဢေႃႈ ၶႃႈဢၢၼ်ႇၼႃႇ။ မႃးထႅင်ႈၶႃႈ ၵူၼ်းထုင်ႉမႃးႁဝ်းၶႃႈၼႆႉဝႃႈ ႁတ်းႁၢၼ်ႁဵတ်းတႄႉတႄႉ ၸဝ်ႈပၢႆးမွၼ်းႁွင်ႉၽဵင်းၵႂၢမ်းၵေႃႈ ဢွၵ်ႇမႃးၼမ်လိူဝ်သေပိူၼ်ႈၼႆၶႃႈဝႃႈၼေႃႈ။ ႁတ်းႁၢၼ်တႄႉတႄႉ ယုၵ်ႉယွင်ႈၼမ်ႉၸႂ်တႆးထုင်ႉမႃးၵူႈၵေႃႉဝႃႈ ၵိူတ်ႇပဵၼ်တႆးထုင်ႉမႃးၼႆႉ လီဢဝ်ၵုင်ႇမုၼ်ၼႃႇၼႆၶႃႈဝႃႈ။ ယိၼ်းၸူမ်းၶႃႈ။ မႃးထႅင်ႈၶႃႈ သဵင်ၶၢတ်ႇၶၢတ်ႇဝႆႉ ၸႂ်ႈၶႃႈ ပေႃးပဵၼ်တီႈဢၼ်ၼႄ ဝိၼ်းတူဝ်းၼၼ်ႉၶႃႈၼႃႇ သဵင်မၼ်းၶၢတ်ႇႁဵတ်းၼႆၼႆႉ သေလၢႆတႄႉဝႃႈၼႃႇ။ ပေႃးဢမ်ႇၼၼ်ၼႆ ၶႃႈတေၵႆႉၼႄပၼ်ပီႈၼွင်ႉၶႃႈ ႁၢင်ႈၽႅၼ်တီႈလႄႈ ၸိူဝ်းၼႆႉၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယွၼ်းတၢင်းထိုင် ႁႂ်ႈဢွၵ်ႇပၼ်ၶၢဝ်ႇႁူဝ်ၼႆႉၽွင်ႈၼႆၶႃႈဝႃႈၼေႃႈ။ ဢေႃႈ ဢၼ်ၼႆႉ ပီႈၼွင်ႉၶႃႈ တႅမ်ႈမႃး ပဵၼ်ၼႃႈလိၵ်ႈဢၼ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး ဢၼ်ပဵၼ်ဝႆႉယူႇ တီႈပွတ်းႁွင်ႇၶႃႈၼေႃႈ။ ၶၢဝ်ႇတႄႉမီးယူႇဝႃႈ သိုၵ်းၵူဝ်းၵၢင်ႉ ဢၼ်မႃးတိုၵ်းသိမ်းလႆႈဢွင်ႈတီႈ သၢပ်ႇဝဵင်းလႃႈသဵဝ်ႈ မိူၼ်ၸိူင်ႉၼင်ႇ ၼမ်ႉၶၢႆႉ တေႃႇထိုင်ၼမ်ႉပွင် ပွတ်းသဵၼ်ႈမိူင်းယႆ လိူဝ်သေၼၼ်ႉယဝ်ႉ ဢမ်ႇၵႃး မိူၼ်ၸိူင်ႉၼင်ႇ သႅင်ၵႅဝ်ႉ သွင်ၵေး တေႃႇထိုင်ပၢင်ၼိဝ်ႉ တင်းသီႇပေႃႉ ဝၢၼ်ႈဢွၼ်ႇဝၢၼ်ႈဢိတ်း ဢၼ်ဢဝ်ဝၢၼ်ႈဢွၼ်ႇဝၢၼ်ႈဢိတ်းၼႆႉၼေႃႈ ဢၼ်ထုၵ်ႇသိုၵ်းၵူဝ်းၵၢင်ႉသိမ်းလႆႈၸိူဝ်းၼၼ်ႉ မိူဝ်ႈလဵဝ် တေၶၢၼ်းႁွင်ႉဢဝ်ၽူႈယႂ်ႇၵူၼ်းလူင် တီႈၼႂ်းဝၢၼ်ႈၼႂ်းဢိူင်ႇသေ ႁႂ်ႈၵဵပ်းပၼ်သဵၼ်ႈမၢႆၵူၼ်းဝၢၼ်ႈ တႃႇတေၵဵပ်းၵူၼ်းသိုၵ်းမႂ်ႇ ၼႂ်းၼႃႈတီႈဢၼ်ၶဝ်တိုၵ်းလႆႈ ၸူဝ်ႈၵႅပ်ႉၵမ်းၼၼ်ႉသေၵေႃႈ တေၶၢၼ်းလၢတ်ႈၽူႈယႂ်ႇၵူၼ်းလူင် ၸိူဝ်းဢၼ်ပၢႆႈၽေးဝႆႉၸိူဝ်းၼၼ်ႉၵေႃႈ ႁႂ်ႈပွၵ်ႈႁိူၼ်းသေ ၶပ်းၶိုင်ပၼ်ၶဝ် ပေႃးဢမ်ႇပွၵ်ႈမႃး တေသိမ်းႁိူၼ်း ပူႇၵႄႇပူႇၵၢင်ႉၼႆသေယဝ်ႉ တေဢမ်ႇႁပ်ႉႁွင်းပၼ်လႆႈ လႆႈလွင်ႈလွတ်ႈၽေးၵူၼ်းဝၢၼ်ႈ တၢင်းလင် သင်ဝႃႈၼႆ ပဵၼ်ၸိူင်ႉၼႆမႃး ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆး တူၵ်းၵိၼ်းယဝ်ႉၵိၼ်းထႅင်ႈ ၼႂ်းဝၢၼ်ႈၵူၼ်းဝၢၼ်ႈၼႆၵေႃႈ ၽႂ်ၵေႃႈဢမ်ႇၶႂ်ႈႁဵတ်း ပေႃးပဵၼ်သိုၵ်းၵူဝ်းၵၢင်ႉၶႅၼ်းလိူဝ်ယဝ်ႉ သမ်ႉဝႃႈဢမ်ႇမီးၽူႈၸၢႆးၵေႃႈ ဢဝ်ၼၢင်းယိင်း တေထတ်းႁူဝ်ႁိူၼ်းသေ ဢဝ်ၵႂႃႇဝႃႈၼႆ ၸူဝ်ႈပႆႇထိုင်ဝၼ်းထီႉ 25 တေႁွင်ႉႁဵတ်းပၢင်ၵုမ်ၼႆသေ တေၸတ်းၵႂႃႇ ပွတ်းဢွၼ်တၢင်းသုတ်း သၢပ်ႇဝဵင်းလႃႈသဵဝ်ႈယဝ်ႉ ဝႃႈၼႆၶႃႈဝႃႈ။ လွင်ႈဢၼ်ပဵၼ်ယူႇၸိူဝ်းၼႆႉၵေႃႈ ဢမ်ႇႁၼ်သိုၵ်းတႆး မႃးလၢတ်ႈသင်ပၼ်လႆႈ ၼႂ်းၼႃႈတီႈဢၼ်ၵူဝ်းၵၢင်ႉၶဝ်သိမ်းလႆႈ ၶၢဝ်းယၢမ်းမိူဝ်ႈလဵဝ်ဝႃႈ ဝၢၼ်ႈႁဝ်းၶႃႈၼႆႉ မိူၼ်မိူဝ်ႈၼၼ်ႉ မီးသိုၵ်းၶူဝ်းၶဵဝ်မႃးဢဝ်တီႈယူႇဝႆႉသေ ၸူဝ်ႈၵႅပ်ႉဝၢႆးသေ သိုၵ်းၵူဝ်းၵၢင်ႉၶဝ်ႈမႃးထိုင်ၵေႃႈ ၶဝ်ၶိုၼ်းဢွၵ်ႇပၼ်ယဝ်ႉသေ ဢမ်ႇဢဝ်ႁူမ်ႇလူမ်ႈပၼ်ၵူၼ်းဝၢၼ်ႈၼႆဝႃႈ။ တေပဵၼ်မႃးၸိူင်ႉၼႆ ၶႂ်ႈယွၼ်းတၢင်ႇထိုင်ၽူႈယႂ်ႇၵူၼ်းလူင်သိုၵ်းၶူဝ်းၶဵဝ်တင်းသဵင်ႈဝႃႈ မိူဝ်ႈလူဝ်ႇၶဝ်ႈလူဝ်ႇငိုၼ်း လူဝ်ႇၵူၼ်းသိုၵ်း မႃးႁႃဢဝ် မႃးႁႃယွၼ်းတီႈၼႂ်းပွၵ်ႉၼႂ်းဢိူင်ႇ ၼႂ်းဝၢၼ်ႈယဝ်ႉသေ ၵမ်းၼႆႉၼႆၼေႃႈ ၸိုင်သမ်ႉ ပၢႆႈၵႂႃႇပႅတ်ႈ ဢမ်ႇၵႅတ်ႇၶႄပၼ်သုၼ်ႇလႆႈသုၼ်ႇပဵၼ် ၵူၼ်းဝၢၼ်ႈယဝ်ႉၶႃႈလႃႇဝႃႈ။ ၶႂ်ႈယွၼ်းတၢင်ႇထိုင်ၼင်ႇၼႆၶႃႈဢေႃႈ။ ႁႅင်းသိုၵ်းဢၼ်သူင်ႇၵႂႃႇပွတ်းၸၢၼ်းၼၼ်ႉ ၵမ်းၶႃႈၼႃႇ ႁဵတ်းႁႂ်ႈၵူၼ်းမိူင်းတႆးပွတ်းႁွင်ႇ ၵတ်းယဵၼ်လွတ်ႈၽေးဝႃႈ ၶႂ်ႈႁႂ်ႈမႃးဢဝ်ႁူမ်ႇလူမ်ႈ ၵႅတ်ႇၶႄပၼ်ၵူၼ်းမိူင်းၼႆၼေႃႈ ႁႂ်ႈလူလွမ်ပၼ်လွင်ႈႁူမ်ႇလူမ်ႈၵူၼ်းမိူင်းဢိတ်းၼိုင်ႈၶႃႈဝႃႈ။ ပေႃးႁၼ်ထိုင်ဝႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းသူၸဝ်ႈယူႇၵေႃႈဝႃႈ သင်ဝႃႈမီးၶေႃႈၵႂၢမ်းဢမ်ႇဝၢၼ်ႁူၼႆ ၶႂၢင်းပၼ်ၶႃႈဝႃႈ ၵူၺ်း တူၺ်းထိုင်ပေႃႈမႄႈၵူၼ်းမိူင်းသေၵမ်းၶႃႈၼႆၶႃႈဝႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽိုၼ်လိၵ်ႈတီႈဢၼ်ၵူၼ်းမိူင်းတုၵ်းယွၼ်းမႃးၼႆၶႃႈၼေႃႈ။ ယွၼ်းႁႂ်ႈၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း မႃးၸွႆႈၵႅတ်ႇၵင်ႈပၼ်ၵူၼ်းဝၢၼ်ႈသေၵမ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈၼႃႇ လႆႈႁပ်ႉလႆႈထွမ်ႇလႆႈငိၼ်းယဝ်ႉၵေႃႈ ႁႂ်ႈလွတ်ႈၽေးၵၼ်ၵူႈၵေႃႉသေၵမ်းၶႃႈ။ ဢလူဝ်း လွင်ႈတၢင်းယၢပ်ႇၽိုတ်ႇၼႆႉၼေႃႈ။ ၼၼ်ႉယဝ်ႉ ၵွပ်ႈၼၼ် ဢၼ်ၶႂ်ႈလၢတ်ႈၼႆႉ ၵႃႈပၢၼ်မိူဝ်ႈလဵဝ်ၼႆႉ ႁဝ်းပီႈၼွင်ႉ ယႃႇပေၵုမ်ႇဝႃႈ ယႃႇပေၵုမ်ႇ သႄႉၵၼ်ၵႂႃႇ သႄႉၵၼ်မႃး ၼႄၵၼ်ၵႂႃႇ ၼႄၵၼ်မႃး ႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ၽႂ်သေဢမ်ႇဝႃႈ ပေႃးဝႃႈ ၸွႆႈၵူၼ်းမိူင်းၼႆႉ ဢလူဝ်း ပဵၼ် ပဵၼ်ဢၼ်ၼႆႉမႃးၵမ်းလဵဝ်ဢႃႈ ပဵၼ်ၸၢႆး ပိူၼ်ႈႁွင်ႉသင် ပဵၼ်ၸၢႆးၸိူင်းၶိုၼ်ႈမႃးၵမ်းလဵဝ်ဢႃႈ ၽၢႆႇလႂ်တီႈယိုၼ်ႈမိုဝ်းႁႅဝ်ၵေႃႈ ၸွႆႈပၼ်ၵူၼ်းမိူင်း ၵႅတ်ႇၵင်ႈပၼ်ၵူၼ်းမိူင်းၶႃႈၼႃႇ။ ၶႃႈလႆႈငိၼ်းၶႃႈၼႃႇ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈလၢတ်ႈပၼ်ဢေႃးဝႃႇတႃႉၼႆႉၶႃႈၼႃႇ ဝႃႈၸိူင်ႉႁိုဝ်ၼႆ တႃႇႁႂ်ႈၸဝ်ႈၵဝ်ႇ တေပဵၼ်ၵူၼ်းတီႈမီးၵုင်ႇသီႇၶႃႇႁႃႉ ပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ႁႃႉ ပဵၼ်ၵူၼ်းၵျႃႉ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇႁႃႉ လႄႈၸိူင်ႉၼႆလႄႈ ႁဝ်းဢမ်ႇလူဝ်ႇဢဝ်ၶၢဝ်းယၢမ်းႁႅဝ်ၵေႃႈ လူဝ်ႇလႆႈၵႂႃႇဝႃႈႁင်းၵေႃႉၼၼ်ႉ ၵႂႃႇႁဵတ်းႁင်းၵေႃႉၼႆႉ ၵႂႃႇသႄႉၵေႃႉၼၼ်ႉ ၵႂႃႇသႄႉ မၼ်းလူဝ်ႇႁဵတ်းသင်သေမဵဝ်းၶႃႈ။ ႁဝ်း ပေႃးဝႃႈႁဝ်းၶႃႈႁဵတ်းသၢင်ႈ ၼမ်ႉတွၼ်းၽွၼ်းလီ လူၺ်ႈတူဝ်ႁဝ်းၼႆ ပိူၼ်ႈၵေႃႈႁူႉ ဢေႃႇတူဝ်ႇမႅတ်ႉတိၵ်ႉၶႃႈၼေႃႈ။ ၸွင်ႇမႅၼ်ႈၶႃႈ။ ၵွပ်ႈၼၼ်လႄႈ ႁဝ်းဢမ်ႇလူဝ်ႇလႆႈမႆႈၸႂ်ဝႃႈ ၼင်ႇႁိုဝ်ပိူၼ်ႈတေႁၼ်ၽိတ်းၶဝ်ၼၼ်ႉ ႁဝ်းလူဝ်ႇလႆႈလၢတ်ႈၸိူင်ႉၼႆ၊ ၼင်ႇႁိုဝ်ပိူၼ်ႈတေႁၼ်လီႁဝ်းၼႆ ႁဝ်းလူဝ်ႇလႆႈလၢတ်ႈၸိူင်ႉၼႆ။ ႁၼ်ထိုင်ဝႃႈ ႁဝ်းဢမ်ႇလူဝ်ႇလႆႈသုမ်းၶၢဝ်းယၢမ်းၸွမ်းလွင်ႈၸိူဝ်းၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈလႆႈတိုၵ်းသူၼ်းယူႇတႃႇသေႇဝႃႈ ယႃႇပေသႄႉၼႄးၵၼ် ယႃႇပေၵုမ်ႇဝၢင်းၵၼ် ဝႃႈၵၼ်ၵႂႃႇဝႃႈၵၼ်မႃးၼႆႉ ဢူဝ်ႈ မၼ်းဢမ်ႇၸႂ်ႈၶၢဝ်းမၼ်းၼေႃႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းလူဝ်ႇႁဵတ်းၼႆႉ ႁဝ်းႁဵတ်းၼႆႉ ပေႃးႁဝ်းႁဵတ်းသၢင်ႈဢၼ်ၼႆႉ ဢလူဝ်ႇဝႆႉ ၼမ်ႉတွၼ်းၽွၼ်းလီမၼ်းၼႆႉ ၶိုၼ်ႈမႃးၵမ်းလဵဝ်ဢႃႈ ပိူၼ်ႈႁၵ်ႉၵမ်းလဵဝ်ဢႃႈၼေႃႈ။ ၸွင်ႇမႅၼ်ႈၶႃႈ။ လွင်ႈႁဵတ်းသၢင်ႈၼႆႉ လပ်ႉလွင်ႈၼႃႇၶႃႈၼႃႇ။ မိူဝ်ႈလဵဝ်ၼႆႉ ၽႂ်တီႈၵႅတ်ႇၵင်ႈပၼ်ၵူၼ်းမိူင်းၵေႃႈ ဢလူဝ်ႇ ၵူၼ်းမိူင်းၼႆႉ ဢဝ်ၵုင်ႇဢဝ်မုၼ်ၵမ်းလဵဝ်ဝႃႈၼေႃႈ။ တွၼ်ႈၼႆႉပဵၼ်တွၼ်ႈဢုပ်ႇဢူဝ်းၶႃႈၼႃႇ၊ ၵေႃႈတေဢုပ်ႇဢူဝ်းၵၼ် ၵူႈလွင်ႈလွင်ႈလႄႈ ၸိူင်ႉၼႆၶႃႈၼေႃႈ။ ပေႃးလီၵေႃႈ ပေႃးမေႃၵေႃႈပႄႇၶႃႈၼႃႇ။ ၶႂ်ႈပၼ်တၢင်းႁၼ်ထိုင် ၶႂ်ႈၽိူမ်ႉထႅမ်ၸိူင်ႉၼႆၵေႃႈ ၽိူမ်ႉထႅမ်မႃးလႆႈၶႃႈ။ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ ပီႈၼွင်ႉၶႃႈ ၸွင်ႇမီးၽႂ်လႆႈထွမ်ႇတေႃႇပေႃးယဝ်ႉၵေႃႈဢမ်ႇႁူႉ၊ ပေႃးထွမ်ႇတေႃႇပေႃးယဝ်ႉတႄႉ လႆႈၶေႃႈမုၼ်းၼမ်တႄႉၼႆ ၼႂ်းတွၼ်ႈၼႆႉၼႆႉဢႃႈ။ ၽႂ်ထွမ်ႇတေႃႇပေႃးယဝ်ႉ ၸွႆႈတဵၵ်းပၼ်မႃးၼိုင်ႈၽွင်ႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။